တေၼပ်ႉ ၼိုင်ႈ သွင် သၢမ်ၼႃႇ တေပေႃးထပ်းႁူဝ်ၼႃႇ။ ၼိုင်ႈ သွင် သၢမ် မူတ်း။ ၽႄႈ မၼ်းပိုတ်ႇႁဵတ်းသင်ၶႃႈ။ မႃးယူႇတၢင်းၼႃႈ မၢၵ်ႇၵွၼ်ႇဢိတ်းၼႃႇ။ မႃးယူႇတၢင်းၼႃႈ မၢၵ်ႇၵွၼ်ႇ။ ၸႅၼ်ႇထႅဝ်ၵၼ်ၼႃႇ။ ယူႇၵၼ်ၼႃႇ ယူႇၵၼ်ၼႃႇ။ ၸႅၼ်ႇထႅဝ် ၸႅၼ်ႇထႅဝ်ၵၼ် ၸႅၼ်ႇထႅဝ်ၵၼ်ၼႃႇ။ တေပေႃးထပ်းပုင်ႇၵမ်းလိုၼ်းသုတ်းယဝ်ႉ။ ၼႆႉ သွင်ၵေႃႉၼႆႉ မၼ်းၵေႃႈ ဢမ်ႇၵႂႃႇၼႆႉ သွင်ၵေႃႉၼႆႉ ဢမ်ႇၵႂႃႇၼႆႉ။ ၼႆႉ သွင် သီႇ ႁူၵ်း ပႅတ်ႇ ၵဝ်ႈ ထႅင်ႈၵေႃႉၵွၼ်ႇလႄႈ ႁၢႆၵွၼ်ႇလႄႈ ထႅင်ႈၵေႃႉၼႆႉ။ သွင် သီႇ ႁူၵ်း ပႅတ်ႇ ၵဝ်ႈ။ လိုမ်းၼပ်ႉတူဝ်ၸဝ်ႈၵဝ်ႇယူႇ။ ၼပ်ႉပိူဝ်ႈ ၼပ်ႉပိူဝ်ႈ မၼ်းႁၢႆၵေႃႉၼႆႉ။ ၵမ်းလိုၼ်းႁူဝ် ၵမ်း ၵမ်းထႆႇဝႆႉ ၸူဝ်ႈၵွင်ႈဝၵ်ႈၼႆႉ။ မၼ်းႁၢႆၵေႃႉၼႆႉ။ ဢူဝ်ႇၶေႇ။ ၶဝ်ႈဝူင်း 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 ၶဝ်ႈဝူင်း။ မႃးယူႇၼႆႉ မႃးယူႇၼႆႉ။ ပေႃးၸပ်းမၢၵ်ႇႁိၼ် ပေႃးၸပ်းမၢၵ်ႇႁိၼ် ပေႃးၵိုဝ်းမၢၵ်ႇႁိၼ် တေပေႃးၵိုဝ်းမၢၵ်ႇႁိၼ် တေပေႃးၵိုဝ်းမၢၵ်ႇႁိၼ် ၸႅၼ်ႇၵၼ်ၼႆႉ။ ၸႅၼ်ႇၵၼ် တေပေႃးၵိုဝ်းမၢၵ်ႇႁိၼ်။ မႃးပဵၼ်ၵူၼ်းၼၢင်းႁႄႉ။ ဢူဝ်ႇၶေႇၼႃႇ ၼိုင်ႈ ငွၵ်ႈၵႆႉ ငွၵ်ႈၵႆႉ။ တေၼပ်ႉ ၼိုင်ႈ သွင် သၢမ်ၼႃႇ တေပေႃးထပ်းႁူဝ်ၼႃႇ။ ၼိုင်ႈ သွင် သၢမ်။ ဢူဝ်ႈ။ ၼိုင်ႈ သွင် သၢမ် ၼႆႉ ႁႃႈ မူတ်းယဝ်ႉ။ Victory belongs to us. မႃး မႃး ၵႃႈ ၼႃႈၸႅၼ်ႇထႅဝ်ၵၼ် ၵႄႇ။ ပုၼ်ႈၼႆႉ ပေႃးထႃႈပုင်ႇၼႆၵေႃႈ။ ၸၼ်လႆႈသၢမ်တူဝ်ဝႃႈ။ ဢဝ်လႆႈၼႃႇ။ မိူဝ်ႈၵိၼ်ဝႃႈၼႃႇ ၵူၼ်းသၢမ်ၵေႃႉ ပဵၼ်ၵႄႇဝႃႈ မၼ်ႈၸႂ် 100 ၼတ်ႉဢႃႈ သင်ပဵၼ် 100 ၼတ်ႉဢႃႈ ၵွႆမူတ်း။ ၵိၼ်ၵႆႇ ၵိၼ်ၵႆႇ။